မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ထၢမ်မၢႆၽူင်းလႆႈၶႃႈ။ ပေႃးၶႂ်ႈထၢမ်တူၺ်းမၢႆၽူင်း ထၢမ်တူၺ်းမၢႆၽူင်းလႆႈၶႃႈ။ မၢႆၽူင်းၸွင်ႇလီ ၸွင်ႇလွတ်ႈၽေး ၸွင်ႇမီးငိုၼ်း ထၢမ်တူၺ်းလႆႈၶႃႈၼေႃႈ။ မၢႆၽူင်းဢၼ်ၸဝ်ႈၵဝ်ႇၸႂ်ႉယူႇၼၼ်ႉၶႃႈ။ မႂ်ႇသုင်ၶႃႈ 096 989 15565။ ဢၼ်ၼႆႉလီၶႃႈ။ 96 69 လႆႈငိုၼ်းလီ ငိုၼ်းလႆႈငၢႆႈ ႁႃငိုၼ်းငၢႆႈၶႃႈ။ 96 ၼႆႉ လႆႈငိုၼ်းလီ။ 98 89 မီးပႃႇရမီႇ မီးဢမ်းၼၢတ်ႈၶႃႈ။ 91 19 ၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လင် ၸိုဝ်ႈသဵင်လီ။ 15 51 မီးၵူၼ်းၸွႆႈ မီးၵူၼ်းပၼ်ႁႅင်း မီးၵူၼ်းၵမ်ႉထႅမ်။ 55 ပဵၼ်ၵူၼ်းမီးထမ်းတြႃးၼႂ်းၸႂ် မီးသတိပိင်ႇၺႃႇ။ 56 65 မေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ ပဵၼ်သထေး ပဵၼ်ၵူၼ်းပၢႆးဝူၼ်ႉလီ ပၢႆးဝူၼ်ႉလီ။ 56 65 ပဵၼ်သထေး လီၶႃႈ။ 097 899 59598 ဢၼ်ၼႆႉလီယူႇၶႃႈ။ 97 ပဵၼ်ၵူၼ်းမီးသတိပိင်ႇၺႃႇ ၸႂ်ၼိမ်။ 98 89 မီးပႃႇရမီႇ မီးဢမ်းၼၢတ်ႈ။ 99 ၵဵဝ်ႇၶႅင် ၵဵဝ်ႇလီ။ 59 95 ႁဵတ်းတၢင်းလူႇတၢင်းတၢၼ်း ၸိူင်ႉႁိုဝ်ၵေႃႈ ႁၼ်ဢၵျူဝ်း၊ ႁဵတ်းၵၢၼ်လီၵေႃႈ ႁၼ်ဢၵျူဝ်းဝႆႉ။ 59 95 မီးၽီတူဝ်ၽီၶိင်းလီ၊ ၽီပႂ်ႉတူဝ် ၽီပႂ်ႉၶိင်းလီ၊ ၽီပႂ်ႉပႃးပၼ်တႃႇသေႇ။ 98 89 မီးပႃႇရမီႇ မီးဢမ်းၼၢတ်ႈ။ မႂ်ႇသုင်ၶႃႈ။ 065 219 0527 ဢၼ်ၼႆႉ ႁႃမႂ်ႇၼႃႇ။ ဢီႇၸွၵ်းသွင်ႁၢင် ၵႂႃႇၽၢႆႇလႂ်ၶႃႈ။ ပိူၼ်ႈလၢတ်ႈ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ။ ပိူၼ်ႈလၢတ်ႈၼႃႇ ပိူၼ်ႈလၢတ်ႈ ပိူၼ်ႈဝႃႈ မဵတ်ႉတႃႇလီၼႆဝႃႈ ၸႂ်ႈဢမ်ႇၸႂ်ႈ ဢမ်ႇႁူႉၼေႃႈ။ 099 447 9342 ဢၼ်ၼႆႉလီ လီယူႇၶႃႈ။ လီတၢၼ်ႇ လီတႄႉ လီတၢၼ်ႇတၢၼ်ႇ ပေႃးလီတႄႉ တေႃႇတႄႉၸႂ်ႉလႆႈ။ 083-730-9960 ဢၼ်ၼႆႉ ႁႃမႂ်ႇၼႃႇ။ 081-420-6759 ဢၼ်ၼႆႉ ႁႃမႂ်ႇၶႃႈ။ ပေႃႈသြႃႇ ပေႃးၵိၼ်တႃႇ ပိူၼ်ႈလႆႈႁဵတ်းသင်၊ ပေႃးၵိၼ်တႃႇၼႆႉ ပိူၼ်ႈၵိၼ်ဝၼ်းလႂ် ဝၼ်းလႂ်ၵေႃႈလႆႈ။ ၽွင်းသၢင်းၵျၢၼ်ႇ ၽွင်းသၢင်းၵျၢၼ်ႇၼႆႉ ပေႃးၽႂ်လႆႈၵိၼ်တႃႇ ၵိၼ်တႃႇဝၼ်းၼၼ်ႉ လူဝ်ႇလႆႈလဵင်ႉၵၢပ်ႈသွမ်း လဵင်ႉၵူၼ်းထဝ်ႈ ၵၼ်ႇတေႃးၵူၼ်းထဝ်ႈ လဵင်ႉၶဝ်ႈၵူၼ်းထဝ်ႈ ယဝ်ႉၵေႃႈ တွင်ႈတိၼ်တွင်ႈမိုဝ်းၵူၼ်းထဝ်ႈ ယွၼ်းၵုသူဝ်ႇတီႈၵူၼ်းထဝ်ႈဢႃႈ ၵိၼ်တႃႇၼႆႉၼႃႇ။ 099-184-8983 ႁႃမႂ်ႇၶႃႈ။ မႂ်ႇသုင်ၶႃႈ တေလႆႈဢဝ်တူဝ်ငဝ်ႈဝႃႈ ဢမ်ႇၼၼ် တူဝ်ပၢႆ မၢႆၽူင်း ဢဝ်တင်းမူတ်းၶႃႈ ဢဝ်တင်းမူတ်း။ တူဝ်ပၢႆၵေႃႈဢဝ် တူဝ်ငဝ်ႈၵေႃႈဢဝ် တူဝ်ၵၢင်ၵေႃႈဢဝ်။ ပေႃးႁဝ်းၵႂႃႇသိုဝ်ႉၵႃး မီးသီႇမၢၵ်ႇ မၢၵ်ႇမၼ်းမီးသီႇလုၵ်ႈ။ ပေႃးပိူၼ်ႈဝႃႈ ဢဝ်သွင်လုၵ်ႈတၢင်းၼႃႈၵူၺ်း သွင်လုၵ်ႈတၢင်းလင်တႄႉ ဢမ်ႇဢဝ်ၼႆတႄႉ ၵႃးၼၼ်ႉ ႁေႃႈမိူဝ်းႁိူၼ်းဢမ်ႇလႆႈၶႃႈ။ ၵႃးၼႆႉ မၢၵ်ႇလေႃႉမီးသီႇလုၵ်ႈ လူဝ်ႇလႆႈလီလဵင်ႉလီတင်းသီႇလုၵ်ႈ ၸင်ႇၵွႆႈႁေႃႈလႆႈ။ ပေႃးမၢၵ်ႇလေႃႉၵွႆလုၵ်ႈၵေႃႈ ဢမ်ႇႁဵတ်း ဢမ်ႇႁေႃႈလႆႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢမ်မၢႆၽူင်းဝႃႈ ဢဝ်တူဝ်ၼႃႈ ဢဝ်တူဝ်ပၢႆၼႆႉ ဢၼ်ဢမ်ႇၸႂ်ႈၶႃႈ။ လူဝ်ႇလႆႈႁႂ်ႈလီၵူႈတူဝ်ၶႃႈ လီတင်းမူတ်း တင်းငဝ်ႈတင်းပၢႆ။ ၵူၼ်းမၢင်ၵေႃႉလၢတ်ႈဝႃႈ ဢဝ်တင်းပၢႆသၢမ်သီႇတူဝ် ဢဝ်တင်းပၢႆၸဵတ်းတူဝ် ဢၼ်ဝႃႈၼၼ်ႉ ၶဝ်ဢၢၼ်းၼႃႇ ၶဝ်ဢၢၼ်းၼႃႇၵုမ်ႇပၼီႇမၼ်းၼႃႇ ၶဝ်ဢမ်ႇႁတ်းလၢတ်ႈသိုဝ်ႈ။ ပေႃးၶဝ်လၢတ်ႈသိုဝ်ႈၼႆ ၵုမ်ႇပၼီႇတေဢမ်ႇလႆႈၶၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇႁတ်းလၢတ်ႈ။ ပေႃးလၢတ်ႈသိုဝ်ႈသိုဝ်ႈ မၢင်ဢၼ်မၼ်းဢမ်ႇလႆႈၶၢႆ မၼ်းတေၵႂႃႇတိူဝ်ႉၶိူၵ်ႈၵုမ်ႇပၼီႇမၼ်းၼႆလႄႈ ပိူၼ်ႈတိုၼ်းဢမ်ႇလၢတ်ႈဝႃႈ ႁဝ်းတေတူၺ်းတႃႇသီႇတူဝ်တၢင်းလင်ၵူၺ်း ၼႆၵေႃႈမီး၊ ႁဝ်းတေတူၺ်းတႃႇၸဵတ်းတူဝ်တၢင်းလင်ၵူၺ်း ၼႆၵေႃႈမီး။ ပေႃးၸိူင်ႉၼၼ် ပိူၼ်ႈဢၢၼ်းၼႃႇ ပိူၼ်ႈမီးၸႂ်ဢၢၼ်းၼႃႇၵုမ်ႇပၼီႇၼႃႇ ၵုမ်ႇပၼီႇ။ ပေႃးဝႃႈၵုမ်ႇပၼီႇႁဵတ်းမႃး ပဵၼ်လၢၼ်ႉ ပဵၼ်လၢၼ်ႉဢၼ်ၼႃႇ ၵႃႈၼႆႉ ပေႃးႁဝ်းလၢတ်ႈသိုဝ်ႈသိုဝ်ႈၼႆ မၼ်းတေဢမ်ႇလႆႈၶၢႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈလၢတ်ႈသိုဝ်ႈၵၼ် မီးလၢႆၵေႃႉဝႃႈ ပေႃးဢမ်ႇလၢတ်ႈသိုဝ်ႈ ၵူၼ်းၼႆႉ မၼ်းဢမ်ႇပွင်ႇၸႂ် မၼ်းဢမ်ႇပွင်ႇၸႂ် ၵေႃႈလႆႈယွၼ်းလၢတ်ႈသိုဝ်ႈသိုဝ်ႈ ဝႃႈ လူဝ်ႇလႆႈလီတင်း 10 တူဝ် လူဝ်ႇလႆႈလီၵူႈတူဝ် ၵူႈတူဝ်။ ပေႃးၼႂ်းမိူင်းတႆးၵေႃႈ မီး 11 တူဝ် လူဝ်ႇလႆႈလီတင်း 11 တူဝ်။ ပေႃးၼႂ်းမိူင်းထႆးၵေႃႈ မီး 10 တူဝ် ႁႂ်ႈလီတင်း 10 တူဝ်။ ပေႃးလီၵေႃႈ လီၵူႈမဵဝ်း၊ ပေႃးဢမ်ႇလီၵေႃႈ ဢမ်ႇလီသေမဵဝ်း ၼၼ်ႉတွင်းဝႆႉလႃႈ။ ပေႃးလီၵေႃႈ လီၵူႈမဵဝ်း၊ ပေႃးဢမ်ႇလီၵေႃႈ ဢမ်ႇလီသေမဵဝ်း။ ၵၼ်ႇတေႃးၶႃႈ။ ပေႃးဝႃႈၵိၼ်ၼမ်ႉမၢၵ်ႇၽႃး ၵိၼ်ၼမ်ႉမၢၵ်ႇၽႃးၼႆႉ တေလႆႈလၢင်ႉသူပ်းၵမ်းလဵဝ် တေလႆႈဢဝ်ၼမ်ႉပူၼ်ႈပၢၵ်ႇၵမ်းလဵဝ်။ ပေႃးဝႃႈၵိၼ်ၼမ်ႉမၢၵ်ႇၽႃးယဝ်ႉ ပေႃးဢမ်ႇပူၼ်ႈပၢၵ်ႇ ပေႃးၼႆ ပဵၼ်ၶဵဝ်ႈမူၺ်ႈၶႃႈ။ ပေႃးၵႂႃႇၵိၼ်သင်ၵေႃႈ ၶဵဝ်ႈမူၺ်ႈ။ ပေႃးဝႃႈၵိၼ်ၼမ်ႉမၢၵ်ႇၽႃးယဝ်ႉၼႆ လူဝ်ႇလႆႈပူၼ်ႈပၢၵ်ႇ သၢမ်ၵမ်း သီႇၵမ်း ၶိုၼ်းလၢင်ႉၶဵဝ်ႈႁႂ်ႈၵမ်းလဵဝ်။ ပေႃးၵိၼ်သူမ်ႈယဝ်ႉၼႆ ပႅင်းၽၼ်းၵေႃႈဢမ်ႇလႆႈဢႃႈ၊ သီၶဵဝ်ႈၵေႃႈဢမ်ႇလႆႈဢႃႈ။ ပေႃးၵိၼ်သူမ်ႈ သူမ်ႈသင်ၵေႃႈယဝ်ႉ ပေႃးၵိၼ်သူမ်ႈႁႂ်ႈၵႂႃႇသီၶဵဝ်ႈၼႆ ၶဵဝ်ႈလူႉၵမ်းလဵဝ်။ ပေႃးၵိၼ်သူမ်ႈယဝ်ႉ တေဢမ်ႇလႆႈသီၶဵဝ်ႈၼႃႈ၊ ၶဵဝ်ႈလူႉ။ ယဝ်ႉၵေႃႈ ပေႃးၵိၼ်သူမ်ႈမႃး လူဝ်ႇလႆႈပူၼ်ႈပၢၵ်ႇ၊ ပေႃးဢမ်ႇပူၼ်ႈပၢၵ်ႇၵေႃႈ ပဵၼ်ၶဵဝ်ႈၶိုၼ်ႈၼႃႈ။ 093572479 ႁႃမႂ်ႇၵႃႈ။ 09683586366 ဢၼ်ၼႆႉလီဢႃႈ ၸႂ်ႉလႆႈဢႃႈ။ 09663309566 ႁႃမႂ်ႇၵႃႈၼေႃႈ။ อาจารย์มีกุมารทองไหมครับ ไม่มี กุมารทองไม่มีครับ 0935724798 ႁႃမႂ်ႇၵႃႈ။ 0994427860 ႁႃမႂ်ႇၵႃႈ။ လုၵ်ႈဝၼ်းပုတ်ႉၼႆႉ ပေႃးၸႂ်ႉမၢႆလူတ်ႉမၢႆၵႃး တေလႆႈၸႂ်ႉမၢႆလႂ်ၶႃႈ။ ၸႂ်ႉလႆႈၵူႈတူဝ်ၶႃႈ၊ ၸႂ်ႉလႆႈၵူႈတူဝ်။ ၵူၺ်းၵႃႈ ယႃႇပေဢဝ် ဢၼ်တီႈမၼ်းဢမ်ႇမႅၼ်ႈၵၼ်။ မိူၼ်ၼင်ႇ 1221၊ 1331၊ 1881၊ 2772၊ 3773၊ 6776 ယႃႇပေဢဝ်လႃးလႃး။ 094489987166 ဢၼ်ၼႆႉၸႂ်ႉလႆႈ။ 094 ပဵၼ်ၵူၼ်းၺၢၼ်ႇလႅတ်း ဢွၵ်းဢေႃလႅတ်း ပိင်ႇၺႃႇလႅတ်း ၼႂ်းၵၢၼ်ၸႂ်ႉၶိူင်ႈၾႆးၾႃႉ ၵူႈမဵဝ်းၵူႈမဵဝ်း။ 44 ပဵၼ်ၵူၼ်းႁူႉၶၢဝ်ႇႁူႉငၢဝ်းၼႃႇ ၶၢႆလိၵ်ႈၶၢႆလၢႆး ၸိူဝ်းၼႆႉၶၢႆလီ။ 4994 ပဵၼ်ၵူၼ်းလႅတ်း။ 9889 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ။ 88 ပဵၼ်ၵူၼ်းလၵ်းလႅမ် လႅတ်းသႅဝ်း ႁတ်းႁၢၼ် ဢမ်ႇၵူဝ်ၽႂ်။ 8778 ပဵၼ်ၵူၼ်းမီးငိုၼ်းၼမ် ဢၵျၢမ်ႇယႂ်ႇ။ 7117 ပဵၼ်ၵူၼ်းႁဵတ်းၵၢၼ်ၵျႃႉ။ 1661 ပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီ ပၵ်းပိူင်လီ။ 66 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း ယဝ်ႉၵေႃႈ ႁႃၵိၼ်တၢင်းၵိၼ် ဢၼ်လီဢၼ်ဝၢၼ်။ 66 ၼႆႉ ၶႅမ်ႉ။ 0811819598 ဢၼ်ၼႆႉ ႁႃမႂ်ႇၶႃႈ။ 0626611384 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပူႇသြႃႇ 0987845968 ဢၼ်ၼႆႉလီဢႃႈ။ 0629785156 ဢေႃႈ ၶႅမ်ႉတင်းသွင်ဢၼ်ၶႃႈ လီတင်းသွင်ဢၼ်ၶႃႈ။ ၸႃႇ 098 784 5968 ဢၼ်ၼႆႉလီဢႃႈ။ 062 061 79 43525 6061 ၼႆႉ ဢဝ် ႁဝ်းတင်ႈတႄႇ 61 ၵႂႃႇ 61 ပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီ 17 ႁဵတ်းၵၢၼ်ၵျႃႉ 79 ပဵၼ်ၵူၼ်းမီးသတိပိင်ႇၺႃႇလီ ယဝ်ႉၵေႃႈ ယဵၼ်းလႆႈ 94 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၺၢၼ်ႇၽၢႆ ၼႂ်းၵၢၼ်ၸႂ်ႉၾႆးၾႃႉ ၼႂ်းၶိူင်ႈၸႂ်ႉၶိူင်ႈတိုဝ်းၶိုတ်းၵၢပ်ႈ 43 34 ပဵၼ်ၵူၼ်းလၢတ်ႈသိုဝ်ႈ ႁႅင်းတိၼ်ႁႅင်းမိုဝ်းယႂ်ႇ ပၢၵ်ႇၸႃႉသဵင်ၸၢင် 35 53 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးၵူၼ်းၸွႆႈၵူၼ်းထႅမ် 52 25 ၵူၼ်းယိင်းႁၵ်ႉ ပေႃးၵူၼ်းၸၢႆးၵေႃႉလႂ် ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈ ပေႃးပဵၼ်ၵူၼ်းၸၢႆးၸႅတ်ႈ ပေႃးၵူၼ်းၸၢႆးၵေႃႉလႂ် ၶႂ်ႈမႄႈယိင်းႁၵ်ႉ ႁႂ်ႈမႄႈယိင်းႁၵ်ႉ ႁႂ်ႈမႄႈယိင်းၸွႆႈထႅမ် ၸႂ်ႈၼႄႇ လူဝ်ႇမီးတူဝ်ၼပ်ႉ 256 2568 256 2568 256 ၵေႃႈလႆႈ 2568 ၵေႃႈလႆႈ။ ဢလူဝ်း ၵူၼ်းယိင်းႁၵ်ႉ ႁၵ်ႉ ႁၵ်ႉၼင်ႇၸၢင်ႉ ႁၵ်ႉငႃး ႁၵ်ႉၼင်ႇပႃ ႁၵ်ႉၼမ်ႉႁၵ်ႉၼင်ႇဢူးပဵမ်ႇ ႁၵ်ႉသၢမ်လေႃး ႁၵ်ႉၼင်ႇလိင်း ႁၵ်ႉမႆႉ ႁၵ်ႉတႄႉႁၵ်ႉဝႃႈ ပေႃးၵူၼ်းၸၢႆးၵေႃႉလႂ် ၶႂ်ႈလႆႈ ၽၢႆႇမႄႈယိင်းႁၵ်ႉၵေႃႈၵေႃႈသိုဝ်ႉၸႂ်ႉလႃႈ ႁၵ်ႉတႄႉတႄႉ တၢင်းႁၵ်ႉ တၢင်းႁၵ်ႉ တၢင်းႁၵ်ႉၶႅမ်ႉၼႃႇ။ တၢင်းႁၵ်ႉၶႅပ်ႉၼႆႉ မိူၼ်ႁိုဝ်ၼႆဝႃႇ တၢင်းႁၵ်ႉၶႅပ်ႉၼႆႉ ဝႃႈၸိူင်ႉၼႆ တၢင်းႁၵ်ႉၶႅပ်ႉၼႆႉၼႃႇ ဢူမ်ႇ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢူမ်ႇ သိတ်ႉထိ ထဝ်ႈၽိုၼ်ႉ ၸရိူၼ်းသီၼႃႈၵူႈငၢမ်း ၶိုဝ်းၽႃႉမႅၼ်ႈ ၼမပထ။ ၶႅၼ်ၵူႈငၢမ်း ၶိုဝ်းၽႃႉၼႃႇရၢႆး ၼမပထ။ သၢႆႉၵူႈငၢမ်း ၶိုဝ်းၽႃႉဢႃးတိတ်ႉ ၼမပထ။ လိတ်ႈၵူႈငၢမ်း ၶိုဝ်းၽႃႉၸၼ် ၼမပထ။ သၢဝ်ၼႂ်းမိူင်းသဝၼ် ႁဵၼ်ၼႃႈၵူယူႇမႆႈလႆႈ ၼမပထ။ ၵူမႃးလၵိုၵ်ႉထိုင် ၽုင်ႁူင် ၽုင်ႁူင်ၵေႃႈ မႃးလိုမ်းၶၢမ်ႈၶူးႁႃၵူမႃးလႄႈထိုင် မႁႃႇသေၼႃႇ၊ မႁႃႇသေၼႃႇၵေႃႈ မႃးလိုမ်းထႅၼ်ႈတီႈၼွၼ်း။ ၵူမႃးလႄႈထိုင် ၵႆႇဢွၼ်ႇ၊ ၵႆႇဢွၼ်ႇၵေႃႈ ဝိင်ႈတၢမ်။ ၵူမႃးလႄႈထိုင် သၢဝ်ၸႂ်ႉ၊ သၢဝ်ၸႂ်ႉၵေႃႈ မႃးလိုမ်းမႄႈ။ ၵူမႃးလႄႈထိုင် သၢဝ်ၵႄႇ၊ သၢဝ်ၵႄႇၵေႃႈ မႃးလူင်လႆ။ ၵူမႃးလႄႈထိုင် သၢဝ်ထႆးထေဝီ၊ သၢဝ်ထႆးထေဝီၵေႃႈ မႃးလိုမ်းသူတ်ႇမူၼ်း။ၵူမႃးလႄႈ ထိုင်ၽုင်ၵူၼ်း၊ ၽုင်ၵူၼ်းၵေႃႈ မႃးလၵ်ႉၵူယူႇထူဝ်ႈၼႃႈ ထူဝ်ႈၸၼ်ႉၽႃႉလႄႈၽိုၼ်လိၼ် မိူၼ်ၸၢင်ႉလၵ်ႉငႃး မိူၼ်ပႃလၵ်ႉၼမ်ႉ။ ၶဝ်ႈယူႇၼႂ်းလူင်းၽူမ်ၵေႃႈလိုမ်းၵဝ်ႉ ၶဝ်ႈယူႇၼႂ်းၶေႃးၵေႃႈလိုမ်းၵိုၼ်း။ ႁႂ်ႈသဢိုၼ်ႇထိုင်ၵူ ႁႂ်ႈသဢိုၼ်ႇထိုင်ၵူ ယူႇထုၵ်ႈဝေႇလႃႇ လႄႈထုၵ်ႈၼႃႇထီႇၼႃႇ။ၼ သီဝင် ၽူမ်ႇမႃႇ မ ဢ ဢု ၼ သႃႇလိတိ သုမမေႃး လူဝ်း ၼ မ ပထ။ သႃႇထု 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 သႃႇထု။ ၵႃႇထႃႇၼႆႉ ပဵၼ်ၵႃႇထႃႇမဵတ်ႉတႃႇလူင်။ မိူဝ်ႈတႄႇၸၢင်ႈၼႆႉ ပဵၼ်ၵူၼ်းသိုၵ်းယူဝ်းယူဝ်းပဵၼ်ၵူၼ်းသိုၵ်းယူဝ်းယူဝ်း လႆႈၵႂႃႇတိုၵ်းသိုၵ်း ၼႃႇ လႆႈၵႂႃႇတိုၵ်းသိုၵ်း မေးသမ်ႉမၢၼ်ႈ မေးသမ်ႉမၢၼ်ႈ ၵႃႈၼႆႉလႆႈတိုၵ်းသိုၵ်း ပေႃးတိုၵ်းသိုၵ်းႁေၵေႃႈ ၼႂ်းပၢင်တိုၵ်းၼၼ်ႉ မေးသမ်ႉတၢႆ လုၵ်ႈဢွၼ်ႇသမ်ႉပႆႇလႆႈၵိူတ်ႇ မၼ်းသမ်ႉၵႂႃႇၽႃႇဢဝ်လုၵ်ႈဢွၼ်ႇၼၼ်ႉ ဢဝ်မႃးလဵင်ႉဝႆႉ။ လုၵ်ႈဢွၼ်ႇၵေႃႈ မၼ်းလဵင်ႉလႆႈလႄႈ မၼ်းပႆႇထိုင်ဝၼ်းၵိူတ်ႇၼႃႇ မၼ်းၵေႃႈႁႅင်ႈဝႆႉၸိူင်ႉၼၼ်။ ႁႅင်ႈဝႆႉႁေၵေႃႈ ၵႃႈၼႆႉမၼ်းၵေႃႈဢဝ်တႃးႁၵ်ႉတဵၵ်းၶမ်းႁေၵေႃႈ သွင်ႇဝႆႉ ၵွပ်ႈပိူဝ်ႈပဵၼ်လုၵ်ႈမၼ်း မႄႈတၢႆ။ ၵမ်းၼႆႉသမ်ႉ ၵႂႃႇတိုၵ်းသိုၵ်း ပေႃးၵႂႃႇတိုၵ်းသိုၵ်းတီႈလႂ်ၵေႃႈ ပေႉ တိုၵ်းသိုၵ်းတီႈလႂ်ၵေႃႈ ပေႉ တိုၵ်းမိူင်းလႂ်ၵေႃႈ ပေႉ တိုၵ်းမိူင်းလႂ်ၵေႃႈ ပေႉ ပေႉၵူႈတီႈ။ ၵႃႈၼႆႉ ဝၢႆးမႃး လႆႈၶိုၼ်ႈပဵၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼင်ႈဝၢၼ်ႈၵိၼ်မိူင်း ၵွပ်ႈပိူဝ်ႈဝႃႈ တိုၵ်းသိုၵ်းပေႉပိူၼ်ႈ ၵူႈၽၢႆႇၵူႈတၢင်း ၼႃႇ သိုၵ်းပိုၼ်းၵႃႇထႃႇႁူဝ်ၼႆႉၼႃႇ။ ဢၼ်ၼႆႉ မိူဝ်ႈၵႆႈ မႃးတီႈတူဝ်ၼပ်ႉ 5225 ၼႃႇ 5225။ မၢင်ၵေႃႉ ၵူၼ်းၸၢႆး ပေႃးၶႂ်ႈလႆႈ ႁႂ်ႈမႄႈယိင်းႁၵ်ႉၼႆႉၼႃႇ 5225၊ 52 ၵေႃႈလႆႈ 25 ၵေႃႈလႆႈ 256 ၼႆၵေႃႈလႆႈ 2568 ၼႆၵေႃႈလႆႈၼႃႇ။ ၸိူဝ်းပဵၼ်ၵူၼ်းၸၢႆးတႄႉ ယုမ်ႉဝႆႉၵႂႃႇ မိူဝ်ႈၼႆႉလႆႈၶၢဝ်ႇလီယဝ်ႉၼေႃႈ။ ပေႃးပဵၼ်ၵူၼ်းၸၢႆးၸႅတ်ႈတႄႉ ယုမ်ႉၵမ်းလဵဝ်ၼႃႇ။ 09452397174 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ။ 0978946396 5၊ 09789359695။ လီတင်းသွင်ဢၼ်ၶႃႈၼႃႇ။ 0992686990။ ယႃႇႁႂ်ႈမီးသုၼ်ၼႃႇ သိုဝ်ႉမႂ်ႇ။ ပေႃးၵိၼ်တႃႇပိူၼ်ႈၵိၼ် ဝၼ်းလႂ်ၶႃႈ။ မိူဝ်ႈၵႆႈ ၼႅတ်ႉတူၵ်းၼမ်ႉၼႃႇ ဢမ်ႇတၼ်းလႆႈယိၼ်းၼေႃႈ။ ၵိၼ်ဝၼ်းလႂ်ၵေႃႈလႆႈ တၼ်းဝၼ်းလႂ်ၵေႃႈႁဵတ်း ၽွင်းသၢင်းၵျၢၼ်ႇၵေႃႈလႆႈ ႁဵတ်းမိူဝ်ႈလဵဝ်ၵေႃႈလႆႈ ဝၢႆးသၢင်းၵျၢၼ်ႇၵေႃႈလႆႈ ပေႃးႁဝ်းတၼ်းၼႃႇ ဝၼ်းတီႈႁဝ်းတၼ်းၼႃႇ ႁဝ်းႁဵတ်း။ ပိူၼ်ႈလႆႈႁွင်ႉၵူၼ်းထဝ်ႈ ၵူၼ်းထဝ်ႈၼွၼ်းၵျွင်း ၼိုင်ႈၵေႃႉၵေႃႈလႆႈ သၢမ်ၵေႃႉၵေႃႈလႆႈ လၢႆၵေႃႉၵေႃႈလႆႈ လဵင်ႉၶဝ်ႈၵူၼ်းထဝ်ႈ လဵင်ႉၶဝ်ႈၵူၼ်းထဝ်ႈ ၸႃႇၵၵူၼ်းထဝ်ႈၼႃႇ လဵင်ႉၶဝ်ႈ လဵင်ႉၽၵ်း ၶဝ်ႈလီၽၵ်းဝၢၼ်ၵူၼ်းထဝ်ႈ ယဝ်ႉၵေႃႈ ဢဝ်ငိုၼ်း ၵၼ်ႇတေႃးၵူၼ်းထဝ်ႈ ပေႃးမီး ပေႃးပဵၼ်လႆႈၵေႃႈ ပိူၼ်ႈသိုဝ်ႉသိူဝ်ႈၶၢဝ် သိူဝ်ႈၶၢဝ်ၵေႃႉၽိုၼ်ၵေႃႉၽိုၼ် ႁႂ်ႈၵၼ်ႇတေႃးၵူၼ်းထဝ်ႈ သိူဝ်ႈၶၢဝ် သိူဝ်ႈၶၢဝ် သိၼ်ႈၶၢဝ် ထူင်ပႃးၶၢဝ် ၼႃႇ ၸိူင်ႉၼႆ ပိူၼ်ႈၵၼ်ႇတေႃးၵူၼ်းထဝ်ႈ ၵူၼ်းထဝ်ႈၵေႃႈ တေႁေႃးပၼ်ပွၼ်းႁေဝႃႈ ၵိၼ်တႃႇ ၼႂ်းပီၼႆႉတင်းပီၵေႃႈ ႁႂ်ႈယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယႃႇပေမီးယေႃးၵႃႇသင် မီးၸူဝ်ႈလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ ၼႃႈႁိူၼ်းလီၼႃႇ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ်တင်းပီၼႃႇ ၼႆ ပိူၼ်ႈတေႁေႃးပၼ်ၽွၼ်းႁဝ်းၼၼ်ႉၼႃႇၼေႃႈ။ ၵိၼ်တႃႇလႆႈဢႃႈ ၵိၼ်မိူဝ်ႈလႂ်ၵေႃႈလႆႈ ၽွင်းသၢင်းၵျၢၼ်ႇၵေႃႈလႆႈ သၢင်းၵျၢၼ်ႇယဝ်ႉၵေႃႈလႆႈ ဝၼ်းတီႈႁဝ်းတူဝ်တၼ်းၼႃႇ ၵူၼ်းႁဵတ်းၵၢၼ်တၢင်းလီၼႆႉ ဝၼ်းလႂ်ႁဝ်းၸႂ်ၵျေႃႇ ဝၼ်းၼၼ်ႉႁဝ်းႁဵတ်းတၢင်းလီ ႁဝ်းလႆႈၵုသူဝ်ႇၼမ်။ ပေႃးဝၼ်းလႂ်ႁဝ်းဢမ်ႇတၼ်း ၸႂ်သုၵ်ႉသၵ်ႉၼႆႉ ႁဵတ်းၵုသူဝ်ႇ ႁဵတ်းတၢင်းလီၵေႃႈ ဢမ်ႇလႆႈၵုသူဝ်ႇ။ ပေႃးႁဝ်းႁဵတ်းတၢင်းလီၼႆႉ ႁဵတ်းၵုသူဝ်ႇၼႆႉ ႁဝ်းလူဝ်ႇဝႆႉၸႂ်ၵျေႃႇၵျေႃႇ။ တူၺ်းလႄႈ ပီႈၼွင်ႉတႆးၶဝ် ပီႈၼွင်ႉတႆးၼႆႉ ၶဝ်ပဵၼ်သထေး ပေႃးဝႃႈ ပေႃးၶဝ်ႁဵတ်းပွႆးသၢင်ႇလွင်းၼႆႉ ၶဝ်ၵႃႈပုင်ႇယုင်ႈ ပုင်ႇယုင်ႈ ပုင်ႇယုင်ႈ ပိတ်းဢမ်ႇပိူင်ႈ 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 ၵူၼ်းၸၢႆးၵေႃႈႁႆႈၵွင် မႄႈယိင်းၵေႃႈၵႃႈ ၶဝ်ၵျေႃႇၼႃႇ။ ပေႃးၶဝ်ၵျေႃႇၶဝ်သိူဝ်း ပေႃးၼႆၼႆ သဵင်ၵွင်ၶဝ်ၼႆႉ မိူဝ်းၵႂႃႇႁွတ်ႈမိူင်းၼိပ်ႉပၢၼ်ႇပုၼ်ႉဝႃႈ။ သဵင်ၵွင်သဵင်မွင်းၼႆႉ မိူဝ်းႁွတ်ႈမိူင်းၼိပ်ႉပၢၼ်ႇပုၼ်ႉ။ ၶုၼ်သိၵျႃးၼႆႉသမ်ႉ ယူႇဢမ်ႇလႆႈဢႃႈ။ ပႃႇလၢင်ႇမႆႈ ပေႃးလႆႈမႃးလွမ်တူၺ်း ဢေႃႈ ၵူၼ်းမိူင်းၶဝ်ၼႆႉ ၵျေႃႇတႄႉႁေ ပေႃးၽႂ်ပဵၼ်ၵူၼ်းၸၢႆးၵေႃႈ ၵုသူဝ်ႇလီဢႃႈ လႆႈၵိူတ်ႇပဵၼ်လုၵ်ႈတႆးၼႆႉ ၵုသူဝ်ႇလီၼႃႇ။ လွၼ်ႉၸၢႆးတႆးၼႆႉ ပိူၼ်ႈဢဝ်ၶီႇၶေႃးၵေႃႈမီး ဢဝ်ၶီႇမႃႉၵေႃႈမီး ဢဝ်ၶီႇၸၢင်ႉၵေႃႈမီး ပိူၼ်ႈဢဝ်ယွပ်ႇဢဝ်ၵႃႈ လုၵ်ႈဢွၼ်ႇၵေႃႈၵႃႈ ၵူၼ်းလူင်ၵေႃႈၵႃႈ ၵႃႈၵႃႈ ႁုၼ်ႉႁုၼ်ႉ ႁုၼ်ႉႁုၼ်ႉ ၶူဝ်ၶူဝ် သိူဝ်းသိူဝ်း ၼူဝ်ၼူဝ် ၵတ်းၵတ်းယဵၼ်ယဵၼ် ၵျေႃႇၵျေႃႇသိူဝ်းသိူဝ်း ၼၼ်ႉၼႃႇ ၵုသူဝ်ႇ ၶုၼ်သိၵျႃးပေႃးၶွႆ ၶုၼ်သိၵျႃးပေႃးလႆႈ သႃႇထု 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 ၸွမ်း ၼၼ်ႉၼႃႇ။ ပီႈၼွင်ႉတႆးၼႆႉ ၸင်ႇဝႃႈ ႁႃငိုၼ်းငၢႆႈၼႃႇ မီးငိုၼ်းၼႃႇၼေႃႈ။ ၽႂ်ၵေႃႈယဝ်ႉ ပေႃးႁဵတ်းတၢင်းလီၵုသူဝ်ႇၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်း ဝႆႉၸႂ်ၵတ်းၵတ်းယဵၼ်ယဵၼ်ၼႃႇ။ ဢမ်ႇဝႃႈၽႂ် ဢမ်ႇဝႃႈၸၢဝ်းၶိူဝ်းလႂ် ပီႈၼွင်ႉမဵဝ်းလႂ်ၵေႃႈယဝ်ႉၼႃႇ ဝႆႉၸႂ်ၵျေႃႇၵျေႃႇ။ ပေႃးၸႂ်ႁဝ်းသုၵ်ႉသၵ်ႉ ႁႂ်ႈမၼ်းလူဝ်ႇႁဵတ်းတၢင်းလီၵေႃႈ လူဝ်ႇႁဵတ်း ၸႂ်ၵေႃႈသုၵ်ႉသၵ်ႉၼႆ မၼ်းဢမ်ႇလႆႈၵုသူဝ်ႇ။ ႁဝ်းလူဝ်ႇဝႆႉၸႂ်ၵျေႃႇၵျေႃႇ ႁဝ်းလူဝ်ႇပွႆႇဝၢင်း ပွႆႇဝၢင်းတင်းမူတ်း ၵေႃႈပဵၼ်ပၼ်ႁႃၵူႈမဵဝ်း ဢမ်ႇလူဝ်ႇဝူၼ်ႉထိုင်မၼ်းၼႃႇ။ ပၼ်ႁႃဢၼ်ပူၼ်ႉၵႂႃႇၵေႃႈ လိုမ်းပႅတ်ႈသဵင်ႈသဵင်ႈ။ ပၼ်ႁႃမိူဝ်းၼႃႈၵေႃႈ ယႃႇပေဝူၼ်ႉ ၵွပ်ႈပိူဝ်ႈမၼ်းပႆႇထိုင် မၼ်းပႆႇပဵၼ် မၼ်းပႆႇပေႃႇ။ မိူဝ်းၼႃႈတေပဵၼ်သင်ၵေႃႈ ယႃႇပေဝူၼ်ႉဝႆႉၼႃႇ မၼ်းမႃးပႆႇထိုင်။ ဢၼ်တၢင်းလင်ပူၼ်ႉၵႂႃႇၵေႃႈ ယႃႇပေၼႅင်ၸႂ်ၶိုၼ်း ယႃႇပေၼွင်ႇတႃႉၶိုၼ်း မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈၼႃႇ။ လူဝ်ႇလႆႈယူႇမိူဝ်ႈလဵဝ်ၼႆႉ ဝႆႉၸႂ်ၵျေႃႇၵျေႃႇ။ တေႃႈလဵဝ်ၼႆႉ မီးၵႃႈၶၼ်လီလိူဝ်ပိူၼ်ႈ ၶၢဝ်းယၢမ်းလီလိူဝ်ပိူၼ်ႈ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵျေႃႇၸႂ်သိူဝ်းၼႃႇ ယုမ်ႉယုမ်ႉၶူဝ်ၶူဝ် ၵျေႃႇၵျေႃႇသိူဝ်းသိူဝ်း။ ၶုၼ်ၽီၶုၼ်သၢင်ၼႆႉ ၶဝ်ၵျိူၵ်ႈၵူၼ်းၵျေႃႇ ၵူၼ်းဢၼ် ပေႃးၵူၼ်းတေႃႇၵူၼ်းလွင်းၼႆႉၼႃႇ ပေႃးၽႂ်ၵျေႃႇၼႆႉ တေႃႇၽၢႆႉၵေႃႈပေႉပိူၼ်ႈ။ ပေႃးၽႂ်ၶဵတ်ႉၶဵတ်ႉ ပေႃးၽႂ်ဝူၼ်ႉၼမ် ပေႃးၽႂ်ၸဵၼ်းၸႃးၼမ် တေႃႇၽၢႆႉၵေႃႈဢမ်ႇလႆႈ။ ၵူၼ်းထူဝ်းထီႇၵေႃႈမိူၼ်ၵၼ်ၼႃႇ ၵေႃႉလႂ်ၸႂ်ၵျေႃႇ ၵေႃႉလႂ်မီးတၢင်းသိူဝ်းၸႂ် ၵေႃႉၼၼ်ႉၼႆႉ ၵႆႉပွၵ်ႈထီႇ။ ၵူၼ်းၵေႃႉလႂ် ၶီၶီငဝ်ငဝ်ၼႃႇ မၼ်းပွၵ်ႈ ၽႄပွၵ်ႈ တိုၵ်ႉထူဝ်းထီႇၵေႃႈဢမ်ႇပွၵ်ႈ ဢမ်ႇတိူဝ်ႉလႆႈၼႃႇ။ ၵူၼ်းႁဝ်းၼၼ်ႉ လူဝ်ႇဝႆႉၸႂ်ၵျေႃႇၵျေႃႇၼႃႇ ဝႆႉၸႂ်ၵျေႃႇၵျေႃႇ။ ႁွတ်ႈတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ။ ၺႃးၽႂ်ၵေႃႈ မေႃႁဵတ်းၵေႃႉၵၼ်ၼႃႇ။ မေႃႁဵတ်းၵေႃႉၵၼ် မေႃႁဵတ်းၵေႃႉၵၼ် မေႃလၢတ်ႈတေႃႇၵၼ် မေႃယူႇၸွမ်းၵၼ် ႁဵတ်းၵေႃႉၵၼ်ၼႃႇ။ တေလႆႈမေႃႁၵ်ႉၵၼ် တေလႆႈမေႃၽွမ်ႉၵၼ်။ ၵူၼ်းႁဝ်းၼႆႉ လူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉၵၼ် လူဝ်ႇမေႃလၢတ်ႈတေႃႇၵၼ် လူဝ်ႇမေႃႁဵတ်းၵေႃႉၵၼ်ၼေႃႈ။ ၼၼ်ႉၼႃႇ ႁဵတ်းတၢင်းလီ ႁဵတ်းဝၼ်းၵျေႃႇ ႁဵတ်းဝၼ်းၸႂ်ၵျေႃႇၼႃႇ။ ပေႃးၸႂ်ၵျေႃႇၼႆႉ ႁဵတ်းလႆႈၵူႈဝၼ်းၼႃႇ။ ဝၼ်းလီမီးၵူႈဝၼ်းၼႃႇ ပေႃးၸႂ်ႁဝ်းၵျေႃႇၼႃႇ။ ဝၼ်းႁႂ်ႈႁဝ်းၸႂ်ၵျေႃႇၼၼ်ႉၼႃႇ ဝႃႈၸႂ်လီ။ ဝၼ်းတီႈႁဝ်းၸႂ်လီၼၼ်ႉၼႃႇ ပဵၼ်ဝၼ်းလီၶွင်ႁဝ်း။ ၸဝ်ႈသြႃႇသဵတ်ႈၸႃႇ ၵျွင်းၼမ်ႉလၼ်ႈ မိူင်းတႆးၼႃႇ မၼ်းဝႃႈ ယၢမ်းလီ မီးတီႈၸႂ်ၼႆလႄႈ၊ ယၢမ်းလီၼႆႉ မီးတီႈၸႂ်ၼႆႉ။ ဝၼ်းလီ မိူဝ်ႈႁဝ်းတၼ်းၼၼ်ႉၼႃႇ ဝၼ်းလီၼႃႇ။ ဝၼ်းလီ ဢၼ်ဝႃႈ ပွင်ႇဝႃႈ ဝၼ်းတီႈႁဝ်းတၼ်းၼၼ်ႉၼႃႇ၊ ဝၼ်းတီႈႁဝ်းတၼ်း ဝၼ်းတီႈႁဝ်းသႃႇသႃႇယႃႇယႃႇ ၵတ်းၵတ်းယဵၼ်ယဵၼ် ဝၼ်းတီႈႁဝ်းလွတ်ႈလွတ်ႈလႅဝ်းလႅဝ်းၼၼ်ႉၼႃႇ ၼၼ်ႉၼႃႇ ဝၼ်းလီ ဝၼ်းလီၶွင်ႁဝ်း။ 06556194878 ဢၼ်ၼႆႉၵေႃႈ ၶႅမ်ႉၵျႃႉ။ 65 56 ပဵၼ်သထေးၼေႃႈ၊ မေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်၊ မေႃၵပ်းသိုပ်ႇ မေႃဝူၼ်ႉ မေႃၸဵၼ်းၸႃး မေႃၶိုင်မေႃပွင် မေႃႁဵတ်းမေႃသၢင်ႈ။ 65 56 ၼႆႉ ပိင်ႇၺႃႇၵေႃႈ လွင်ႈပိင်ႇၺႃႇပၢႆးဝူၼ်ႉၵေႃႈၶႅမ်ႉ၊ လွင်ႈတၢင်းႁဵတ်းၵေႃႈၶႅမ်ႉ၊ တၢင်းလၢတ်ႈၵေႃႈၶႅမ်ႉ၊ ၼမ်ႉၸႂ်ၵေႃႈၶႅမ်ႉၼႃႇ 56 65 ၼႆႉၼႃႇ။ ၵမ်းၼႆႉ 61 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ။ 19 91 ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ် ၸိုဝ်ႈသဵင်လင် ၸိုဝ်ႈသဵင်လီ။ 94 49 ပဵၼ်ၵူၼ်းဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း ၼႂ်းၵၢၼ်ၸႂ်ႉၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵူႈမဵဝ်းၼႃႇ။ 87 78 ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းၸႂ်ၵႂၢင်ႈ။ ၶႅမ်ႉမႃးၼႆႉ ၶႅမ်ႉမႃး ၶႅမ်ႉမႃး။ ထၢမ်မႃးၸိူင်ႉလႂ် ဢဝ်လႄႈ တေထၢမ်ၵေႃႈ ထၢမ်မႃးလႄႈၼႃႇ။ မိူဝ်ႈလဵဝ်ၼႆႉ 12 မူင်းၶႂၢႆးၶႃႈၼၼ်ႉ။ 12 မူင်းၶႂၢႆးဢႃႉ 12 မူင်းၶႂၢႆး 12 မူင်းၶိုင်ႈၼေႃႈ။ 12 မူင်းၶိုင်ႈ။ ၵေႃႈ ၽႂ်တေထၢမ်တူၺ်းမၢႆၾူင်းၵေႃႈ ထၢမ်မႃးၼႃႇ၊ တေလႆႈတူၺ်းပၼ်ၵၼ်။ 0993547916။ ဢၼ်ၼႆႉ ၶႅမ်ႉတႄႉတႄႉၼႆႉ။ 99 ပဵၼ်ၵူၼ်းၵျူဝ်းၶႅင် ၵျူဝ်းလီ၊ 9339 ပဵၼ်ၵူၼ်းႁဵတ်းသင်ၵေႃႈ ပေႉပိူၼ်ႈ၊ 3553 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးၵူၼ်းၸွႆႈထႅမ် မီးၵူၼ်းႁၵ်ႉ မီးၵူၼ်းၸွႆႈလိူဝ်။ 5445 ပဵၼ်ၵူၼ်းမၼ်ႈၶူင်း မၼ်ႈၵိုမ်း၊ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃႁေႃးမေႃပျေႃး မေႃတၢၼ်ႈမေႃၶႆႈၼႃႇ 54 ၼႆႉၼႃႇ။ 4774 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ 7997 ပဵၼ်ၵူၼ်းမီးသမႃႇထိ။ 9119 ပဵၼ်ၵူၼ်းမီးၸိုဝ်ႈသဵင်လင် ၸိုဝ်ႈသဵင်လီ။ 1661 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ။ ဢၼ်ၼႆႉ ၶႅမ်ႉၸႃႉၼႃႇ ၶႅမ်ႉၵူႈတူဝ်။ 0994735245 ဢၼ်ၼႆႉၵေႃႈ ၶႅမ်ႉဢႃႈ။ 99 ပဵၼ်ၵူၼ်းၵျူဝ်းလီ။ 994 မဵဝ်းဢၼ်ထွတ်ႈဢၼ်မျၢတ်ႈၼႆႉ လူလွမ်ပႂ်ႉပႃးတူၺ်းႁဝ်းတႃႇသေႇဝႃႈ 994 ၼႆႉၼႃႇ။ 4774 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ 73 ၼႃႇ 73 ၼႆႉ ၸၢင်ႈၺႃးလူတ်ႉၵႃးတမ် ၵႃးပိၼ်ႈ လူတ်ႉပိၼ်ႈ ၺႃးၽေးၵိုင်ႉၵၢင်ႉ တုၵ်ႉၶတူဝ် တုၵ်ႉၶၸႂ်ၼႃႇ။ 3553 မီးပႃႇရမီႇ မီးဢမ်းၼၢတ်ႈၼေႃႈ။ 5224 ၽူႈယိင်းႁၵ်ႉ။ 2442 ပဵၼ်ၵူၼ်းၵၢၼ်ငိုၼ်းလီ လၵ်းလႅမ် မေႃလၢတ်ႈမေႃဢုပ်ႇ။ 4554 ပဵၼ်ၵူၼ်းမီးသတိပိၺ်ႇၺႃႇ။ မၼ်းမီး 73 ယူႇၼႂ်းၵၢင်ဢႃႈ။ ဢဝ်ပႅတ်ႈႁေ ႁႃမႂ်ႇ။ 0992789754 ဢၼ်ၼႆႉၵေႃႈ 099 ဢမ်ႇဢဝ်သုၼ်ၼႃႇ။ 99 ၼႆႉ ပဵၼ်ၵူၼ်းၵျူဝ်းလီ ၵျူဝ်းၶႅင်ၼႃႇ။ 92 ပဵၼ်ၵူၼ်းမေႃဝူၼ်ႉၼႃႇ မေႃဝူၼ်ႉ တၢင်းဝူၼ်ႉ တၢင်းၸဵၼ်းၸႃးၶႅမ်ႉ။ 2772 ပဵၼ်ၵူၼ်းၽၢၼ်ငိုၼ်းၼႃႇ။ လႆႈငိုၼ်းမႃးၵေႃႈ သဵင်ႈမူတ်း၊ လႆႈငိုၼ်းမႃးၵေႃႈ သဵင်ႈၶိုၼ်း၊ လႆႈငိုၼ်းမႃးၵေႃႈ သဵင်ႈၵႂႃႇၶိုၼ်း။ လႆႈတၢၼ်ႇႁိုဝ် ႁႃတၢၼ်ႇႁိုဝ်ၵေႃႈယဝ်ႉ ၵျႃႉတၢၼ်ႇႁိုဝ်ၵေႃႈယဝ်ႉ၊ ပဵၼ်ၵူၼ်းၵျႃႉတၢၼ်ႇႁိုဝ်ၵေႃႈယဝ်ႉ၊ မၼ်းလႆႈမႃးၵေႃႈ သဵင်ႈၵႂႃႇၶိုၼ်း၊ ဢမ်ႇတၼ်းလႆႈၵဵပ်း ဢမ်ႇတၼ်းလႆႈႁွမ် ဢမ်ႇတၼ်းလႆႈၸု သဵင်ႈဝႆးၼႃႇ။ ပိူၼ်ႈဝႃႈ ငိုၼ်းႁူဝ်ႈၼႃႇ။ 2772၊ 7887 လႆႈငိုၼ်းၼမ်။ 8998 ၵေႃႈ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈၼေႃႈ။ ၵမ်းၼႆႉ 7557 ၵေႃႈ ပေႃးပဵၼ်ၵူၼ်းလူင်ၵေႃႈလီယူႇ၊ ပေႃးပဵၼ်လုၵ်ႈဢွၼ်ႇၵေႃႈ ဢမ်ႇလီ၊ ပေႃးပဵၼ်ၵူၼ်းလူင်တႄႉလီၼႃႇ၊ ပေႃးတၵ်းၵူၼ်းလူင်ၸႂ်ႉလႆႈ၊ ပေႃးလုၵ်ႈဢွၼ်ႇတႄႉဢမ်ႇလႆႈ။ ၵမ်းၼႆႉသမ်ႉ 5445 ပဵၼ်ၵူၼ်းမီးပိၺ်ႇၺႃႇ မေႃဢုပ်ႇမေႃလၢတ်ႈ မေႃတၢၼ်ႈ မေႃၶႆႈ မေႃႁေႃး မေႃႁဵတ်းမေႃသၢင်ႈၼေႃႈ။ ၼႃႇ ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ၵွပ်ႈပိူဝ်ႈဝႃႈ ၼႂ်းၵၢင်မီး 27 ၼေႃႈ၊ 27 လႆႈငိုၼ်းႁူဝ်ႈ လႆႈမႃးၵေႃႈ လႆႈမႃးယူႇ တႄႉၵေႃႈ သဵင်ႈၵႂႃႇၶိုၼ်းဝႆးၼႃႇ၊ ဢမ်ႇတၼ်းႁူႉ ဢမ်ႇတၼ်းႁၼ်ၼႃႇ။ 09699148618 ႁႃမႂ်ႇၵၼ်ၼေႃႈ။ 0989726652 ဢၼ်ၼႆႉၵေႃႈ မီး 72 ယူႇၼႂ်းၵၢင်ၼႃႇ။ ပေႃးမီး 72 ၼႆ ၼႂ်းၵျၢမ်းၼႆႉ ပိူၼ်ႈပၼ်ၸႂ်ႉၼႃႇ၊ ပိူၼ်ႈပၼ်ၸႂ်ႉ။ ၼႂ်းၵျၢမ်းပိူၼ်ႈႁၢမ်ႈၸႂ်ႉ။ ဢၼ်ပိူၼ်ႈႁၢမ်ႈၸႂ်ႉၵေႃႈဝႄႈ 062-673-5206 ႁႃမႂ်ႇၼႃႈ 088-749-3547။ ဢၼ်ၼႆႉ 088-749-3547 ဢၼ်ၼႆႉၸႂ်ႉလႆႈၶႃႈ လီၶႃႈၼႃႈ။ 88 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် လႅတ်းသႅဝ်း ႁတ်းႁၢၼ် ဢမ်ႇၵူဝ်ၽႂ်ၶႃႈ 88 ၼႆႉ။ 8778 ပဵၼ်ၵူၼ်းမီးငိုၼ်းၼမ် လႆႈငိုၼ်းၼမ် ႁႃငိုၼ်းၵျႃႉ ႁႃငိုၼ်းၼမ်ၼႃႈ မေႃႁႃငိုၼ်းလႆႈၼမ် ႁႃငိုၼ်းႁႂ်ႈလႆႈၼမ်ၼမ်ၼႃႈ 78 87 ၼႆႉၼႃႈ မေႃႁႃငိုၼ်းဢၼ်လႆႈမႃးၼမ်ၼမ်မၼ်းၼႃႈ မၼ်း ငိုၼ်းၼႆႉမၼ်းပဵၼ်ငိုၼ်းယွႆႈယွႆႈၵေႃႈဢမ်ႇၸႂ်ႈ ငိုၼ်းၵမ်းဢိတ်းဢိတ်းၵေႃႈဢမ်ႇၸႂ်ႈ မၼ်းႁႃငိုၼ်းႁႂ်ႈလႆႈမႃးၼမ်ၼမ်ဢႃႈ 8778 ၼႆႉၼႃႈ။ 7447 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ဢႃႈ။ 4994 ၼႆႉသမ်ႉ ၺၢၼ်ႇလႅတ်း ပိင်ႇၺႃႇလႅတ်း ဢွၵ်းဢေႃလႅတ်းၼႃႈ ၼႂ်းၵၢၼ်ၶိူင်ႈ ၸႂ်ႉၶိူင်ႈၾႆးၾႃႉၵူႈမဵဝ်းၼႃႈ။ 9339 ႁဵတ်းသင်ၵေႃႈပေႉပိူၼ်ႈ။ 3553 မီးၵူၼ်းၸွႆႈ မီးပႃႇရမီႇ မီးဢမ်းၼၢတ်ႈ။ 54 ပဵၼ်ၵူၼ်းမီးပိင်ႇၺႃႇ မီးတၢင်းႁူႉ မေႃဢုပ်ႇ မေႃလၢတ်ႈ မေႃၶိုင် မေႃပွင် မေႃတၢၼ်ႈ မေႃၶႆႈ မေႃႁေႃး မေႃပျေႃး။ 4774 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႈ။ ဢၼ်ၼႆႉၶႅမ်ႉဢႃႈၼႃႈ။ 062-9425-5288 ဢၼ်ၼႆႉၵေႃႈၶႅမ်ႉဢႃႈၼႃႈ။ 065-7600-667 ဢၼ်ၼႆႉႁႃမႂ်ႇၼႃႈ။ 063-316-2395 ဢၼ်ၼႆႉႁႃမႂ်ႇၼႃႈ။ ပေႃးဝႃႈၼႂ်းၵၢင်မီး 31၊ 31 ၼႆႉသမ်ႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ႁဵတ်းၼႆၼႆႉ။ 096-826-94826 ဢၼ်ၼႆႉၵေႃႈလီယူႇၶႃႈ။ 68 ၼႆႉလႆႈငိုၼ်းငၢႆႈၼႃႈ၊ 68 ၵေႃႈလႆႈငိုၼ်းငၢႆႈ၊ 8228 ၵေႃႈလႆႈငိုၼ်းၼမ်၊ 6226 ၵေႃႈလၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း၊ 6996 ၵေႃႈလႆႈငိုၼ်းငၢႆႈ၊ 9449 ပဵၼ်ၵူၼ်းလႅတ်း ဢွၵ်းဢေႃလႅတ်းၼႃႈ။ 4884 လႆႈသတိလွင်ႈ ယႃႇပေၵႂႃႇသဵၼ်းၵမ်ႉမဵဝ်းမဵဝ်းပၼ်ပိူၼ်ႈလႃးလႃးၼႃႈ။ ၸၢင်ႈၺႃး ဢၼ်ပိူၼ်ႈဢမ်ႇယူႇ ၸၢင်ႈလႆႈယေႃႇပိူၼ်ႈ လွင်ႈလႆႈသဵၼ်း လႆႈၵမ်ႉပိူၼ်ႈ လႆႈထွၵ်ႈၶၢမ်ႇပၼ်ပိူၼ်ႈ ၸိူဝ်းၼၼ်ႉၼႃႈ။ 8228 ႁႃငိုၼ်းလႆႈၼမ်၊ 2662 လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်းၼေႃႈ။ ၼႆႉၵေႃႈၵႅဝ်ႈၼႃႈ။ 062-223-33979 ဢၼ်ၼႆႉၵေႃႈလီယူႇ။ 086-911-5671 ႁႃမႂ်ႇၶႃႈ။ 061-90-9599။ ၶႂ်ႈၸႂ်ႉၵေႃႈၸႂ်ႉလႆႈၼႃႈ။ 081-387-5991 ႁႃမႂ်ႇၶႃႈ။ 092-091-2118 ႁႃမႂ်ႇၶႃႈ။ 096-9367-692 ႁႃမႂ်ႇၶႃႈ။ 081-387-5991 ႁႃမႂ်ႇၶႃႈၼေႃႈ။ 083-604-3459 ႁႃမႂ်ႇၶႃႈ။ 080-4935-488။ ပေႃးႁႂ်ႈၶႅမ်ႉၼႆ သႂ်ႇသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးႁႂ်ႈၶႅမ်ႉၼႆ သုၼ်လူမ်လႆႈမီးတူဝ်လဵဝ်ၵူၺ်း။ 065-478-2816 ႁႃမႂ်ႇၶႃႈ။ 06190905990 ၼမ်ၼႃႇၶႃႈ။ သုၼ်ၼမ်ၼႃႇ။ ပေႃးဝႃႈဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်း။ 45 မိၼိတ်ႉဢႃႉ ဢဝ်ၵႃႈၼႆႉၵွၼ်ႇ ၵႃႈၼႆႉၵွၼ်ႇၼႃႇ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ ပေႃးဝႃႈၶၢဝ်းယၢမ်းတဵမ်ဢႃႉၶႃႈ။ ပေႃးတၼ်း ၸင်ႇၵွႆႈထၢႆႇထႅင်ႈ ႁဵတ်းသွင်တွၼ်ႈၼေႃႈ။ တွၼ်ႈၼႆႉတႄႉ ၶၢဝ်းယၢမ်းတဵမ်ဢႃႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၵူႈၵေႃႉၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။